မႂ်ႇသုင်ၶႃႈ မႂ်ႇသုင် တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉတင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈယူႇလွင်ႈသဝ်း ဢၼ်ၸိုဝ်ႈပပ်ႉဝႃႈ ၵျၢမ်းလေႃးၵ။ ၵျၢမ်းလေႃးၵၼႆႉ ပဵၼ်သြႃႇပၢၼ်းသႅင်း ဝၢၼ်ႈၸိင်း မိူင်းၼွင် တႅမ်ႈဝႆႉ၊ ပဵၼ်ၸဝ်ႈၸရေးထုၼ်းဢွင်ႇ မိူင်းၼွင် ၶဝ်တႅမ်ႈဝႆႉ မိူဝ်ႈၵွၼ်ႇမိူဝ်ႈမိုၼ်း တႄႇမိူဝ်ႈပၢၼ်ၸဝ်ႈၾႃႉ တိုၵ်ႉမီးမိူင်းၵူၼ်းယူႇ။ ဢၼ်ၼၼ်ႉ ၶေႃႈထီႉၼိုင်ႈ ၵေႃႈမႃးမႅၼ်ႈၸွမ်း ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်။ ၶေႃႈထီႉၼိုင်ႈ ၶဝ်ဝႃႈ ႁိူၼ်းၵူၼ်းႁဝ်းၼႆႉ မီးၽီပႂ်ႉဝႆႉ၊ ပိူၼ်ႈဝႃႈ ၽီပႂ်ႉႁေႃ ၽီပႂ်ႉႁိူၼ်း၊ ၽီပႂ်ႉၽၵ်းတူ ၽၢႆႇၶႂႃမိုဝ်းၼႃႇ။ ပေႃးလုၵ်ႉတၢင်းၼွၵ်ႈၶဝ်ႈ ပေႃးလုၵ်ႉၼွၵ်ႈႁိူၼ်းၶဝ်ႈ ႁဝ်းတေၶဝ်ႈႁိူၼ်းၼၼ်ႉ ၽီပႂ်ႉၽၵ်းတူ ၽၢႆႇၶႂႃမိုဝ်း ပဵၼ်ၼၵႃး ပဵၼ်ငိူၵ်ႈၵၢင်လၢႆး ပႂ်ႉၽၢႆႇၶႂႃ။ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼၼ်ႉ ၽၢႆႇၶႂႃမိုဝ်း မီးငိူၵ်ႈၵၢင်လၢႆး၊ ၽၢႆႇသၢႆႉမိုဝ်း မီးသိူဝ်ၽိူၵ်ႇ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ၵူၼ်းႁဝ်းၼႆႉ ႁဵတ်းႁိုဝ်ယူႇ ႁႂ်ႈမၢၵ်ႈႁႂ်ႈမီး၊ ၵွပ်ႈပိူဝ်ႈဝႃႈ ပေႃးလုၵ်ႉၼွၵ်ႈႁိူၼ်းၶဝ်ႈမႃး ၶဝ်ႈႁိူၼ်းႁဝ်းမႃး ၽၢႆႇၶႂႃမိုဝ်းၼၼ်ႉ ပဵၼ်ငိူၵ်ႈၵၢင်လၢႆး ၽၢႆႇၶႂႃမိုဝ်းၼႃႇ။ ယႃႇပေဢဝ်ၼႃႇလီႇႁွႆႈဝႆႉ၊ ယႃႇပေဢဝ်ၼႃႇလီႇႁွႆႈဝႆႉ။ ပေႃးဝႃႈၼႃႇလီႇၼႆႉ မၼ်းၵႂႃႇတႃႇသေႇ မၼ်းတူင်ႉတႃႇသေႇ ၼႃႇ၊ မၼ်းၵႂႃႇတႃႇသေႇ မၼ်းတူင်ႉတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဢဝ်ၼႃႇလီႇႁွႆႈဝႆႉ တေႁဵတ်းႁႂ်ႈငိုၼ်းၶမ်း ၸူႉဢမ်ႇလႆႈ ႁွမ်ဢမ်ႇလႆႈ။ ၽၢႆႇၶႂႃမိုဝ်း ဢမ်ႇလူဝ်ႇႁွႆႈၼႃႇလီႇဝႆႉ၊ မၼ်းပဵၼ်ဢၼ်တူင်ႉတႃႇသေႇၼႃႇ။ ပေႃးႁႂ်ႈလီ လူဝ်ႇဝႆႉၽၢႆႇသၢႆႉ၊ ၽၢႆႇသၢႆႉၼၼ်ႉ ပဵၼ်သိူဝ်ၽိူၵ်ႇ။ သိူဝ်ၽိူၵ်ႇၼႆႉ ၵွပ်ႈပိူဝ်ႈဝႃႈ ပၼ်မၢၵ်ႈပၼ်မီး ၼႃႇ၊ တေၵႃႉမျၢတ်ႈၶၢႆမၢၼ် ႁႃလႆႈငိုၼ်းငၢႆႈ၊ လူဝ်ႇဢၼ်တူင်ႉယူႇတႃႇသေႇ။ တီႈၼင်ႈႁဝ်းသိုဝ်ႈသိုဝ်ႈ၊ တီႈၼင်ႈႁဝ်း တီႈႁဝ်းၼင်ႈသိုဝ်ႈသိုဝ်ႈၼၼ်ႉ တၢင်းလင်ႁဝ်း ယႃႇပေဢဝ်ၼႃႇလီႇႁွႆႈဝႆႉ။ တၢင်းလင်ႁဝ်း တၢင်းလင်တီႈၼင်ႈႁဝ်းၼၼ်ႉ ယႃႇပေဢဝ်ၼႃႇလီႇႁွႆႈဝႆႉလႃးလႃး။ တၢင်းလင်ႁဝ်း မဵဝ်းဢၼ်တူင်ႉတူင်ႉ ဢမ်ႇလီဝႆႉသေမဵဝ်း။ တၢင်းလင်ႁဝ်းၼႆႉ မိူၼ်ၼင်ႇၼႃႇလီႇၵေႃႈ တူင်ႉတႃႇသေႇ၊ မိူၼ်ၼင်ႇႁၢင်ႈဢၼ်ပဵၼ်ၼမ်ႉ ဢၼ်ၼႆႉၵေႃႈ တူင်ႉတႃႇသေႇ။ ႁၢင်ႈၼမ်ႉတူၵ်း ႁၢင်ႈၼမ်ႉသပ်ႉပထၢတ်ႈၼမ်ႉ ၼမ်ႉၵူႈမဵဝ်း ဢမ်ႇလီဝႆႉတၢင်းလင်။ ပေႃးဝႆႉတၢင်းလင် ဢၼ်ၼႆႉၵေႃႈ ပဵၼ်ၵူၼ်း ပိူၼ်ႈတေၸွႆႈ ပိူၼ်ႈၵေႃႈဢမ်ႇၸွႆႈ၊ ပိူၼ်ႈတေၵမ်ႉထႅမ် ပိူၼ်ႈၵေႃႈဢမ်ႇၵမ်ႉထႅမ်။ ၵူၼ်းၵမ်ႉထႅမ်ၵေႃႈ တေဢမ်ႇမီး၊ ၵူၼ်းၸွႆႈၵေႃႈ တေဢမ်ႇမီး။ တူဝ်ၸဝ်ႈၵဝ်ႇၵေႃႈ တေဢမ်ႇမၼ်ႈၸႂ် ၼႂ်းတၢင်းႁဵတ်းၸဝ်ႈၵဝ်ႇ ၼႂ်းၼႃႈၵၢၼ်ၸဝ်ႈၵဝ်ႇ ပုၼ်ႈၽွၼ်းၸဝ်ႈၵဝ်ႇ၊ ဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇ ပဵၼ်လွင်ႈတူင်ႉၼိုင်ဝႆႉတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် တၢင်းလင်တီႈၼင်ႈ ဢမ်ႇလီမီးဢၼ်တူင်ႉၼိုင်၊ ၼႃႇလီႇၵေႃႈ တူင်ႉတႃႇသေႇ၊ ၼမ်ႉၵေႃႈ တူင်ႉတႃႇသေႇ၊ ဢမ်ႇလီဝႆႉ။ ပေႃးဝႆႉၼႃႇလီႇတၢင်းလင် ဝႆႉႁၢင်ႈၼမ်ႉတၢင်းလင် တေပဵၼ်ၵူၼ်းၸႂ်ဢမ်ႇၼိမ် ၸႂ်လမ်ငၢႆႈ ငိုၼ်းႁူဝ်ႈ ၵဵပ်းငိုၼ်းဢမ်ႇယူႇ ၼႆယဝ်ႉ။ ၼႆႉပဵၼ်တၢင်းလင်။ ထႅင်ႈၶေႃႈၼိုင်ႈ ၼႃႇလီႇ ပေႃးႁဝ်းၽုၺ်ႇၽၵ်းတူၶဝ်ႈမႃး ပေႃးၽုၺ်ႇၽၵ်းတူၵေႃႈ ႁၼ်ၼႃႇလီႇၵမ်းလဵဝ် သိုဝ်ႈၽၵ်းတူ ဢၼ်ၼၼ်ႉၵေႃႈ ဢမ်ႇလီႁွႆႈ။ ပေႃးႁွႆႈၼႃႇလီႇဝႆႉ သိုဝ်ႈၽၵ်းတူ ငိုၼ်းႁႃလႆႈမႃးၵႃႈႁိုဝ်ၵေႃႈ မၼ်းတေဢွၵ်ႇၵႂႃႇၶိုၼ်းတင်းမူတ်းမိူၼ်ၵၼ်ၼႃႇ။ သိုဝ်ႈၽၵ်းတူ ပေႃးႁဝ်းလုၵ်ႉၼွၵ်ႈႁိူၼ်းၼႆ ၽုၺ်ႇၽၵ်းတူၶဝ်ႈ ႁၼ်ၼႃႇလီႇၵမ်းလဵဝ်ၼႆၼႆႉ ဢၼ်မၼ်းပႆႇမႅၼ်ႈတီႈမၼ်း လူဝ်ႇလႆႈၶၢႆႉႁေၼေႃႈ။ ယဝ်ႉၵေႃႈ ၼႂ်းႁိူၼ်း ၼႃႇလီႇဢၼ်မၼ်းဢမ်ႇၵႂႃႇၼၼ်ႉ ပိူၼ်ႈႁွင်ႉဝႃႈ ၼႃႇလီႇတၢႆ၊ ဢၼ်ၼႆႉၵေႃႈ ဢမ်ႇလီဝႆႉ။ ၼႃႇလီႇတၢႆ ၼႃႇလီႇဢၼ်ၵိုတ်းဝႆႉၼႂ်းႁိူၼ်း ၼႃႇလီႇတီႈမၼ်းဢမ်ႇၵႂႃႇယဝ်ႉၼၼ်ႉ ဢမ်ႇလီဝႆႉ။ ပွင်ၸႂ်ႉလႆႈၵေႃႈ သႂ်ႇထၢၼ်ႇႁေၸႂ်ႉ သွမ်ႈႁေၸႂ်ႉ မႄးႁေၸႂ်ႉ။ ပေႃးဝႃႈမၼ်းဢမ်ႇၸႂ်ႉလႆႈယဝ်ႉ မၼ်းၵွႆယဝ်ႉၼႆၵေႃႈ ဢဝ်ပႅတ်ႈၼႃႇ၊ ယႃႇပေဝႆႉၼႂ်းႁိူၼ်း။ ၼႃႇလီႇၵွႆ ၼႃႇလီႇတၢႆ ၸိူဝ်းၼႆႉ ယႃႇပေဝႆႉၼႂ်းႁိူၼ်း။ ယဝ်ႉၵေႃႈ မၢၼ်ႇတႅၵ်ႇ၊ မၢၼ်ႇတႅၵ်ႇၼႆႉ ပေႃးမၼ်းမီးၼႂ်းႁိူၼ်း ပိၵ်ႉလၢပ်ႈၼႃႇ၊ ပိၵ်ႉလၢပ်ႈ။ မၢၼ်ႇတီႈလႂ်တႅၵ်ႇၵေႃႈဢမ်ႇလီ၊ မၢၼ်ႇၽၵ်းတူၵေႃႈဢမ်ႇလီ၊ မၢၼ်ႇပေႇတူၵေႃႈဢမ်ႇလီ၊ မၢၼ်ႇၸမ်ႈၵေႃႈဢမ်ႇလီ၊ မၢၼ်ႇပႃႇတႅင်းၵေႃႈဢမ်ႇလီ၊ မၢၼ်ႇတီႈလႂ်ၵေႃႈယဝ်ႉ ဢၼ်ပဵၼ်မၢၼ်ႇႁႂ်ႈလႆႈတႅၵ်ႇဝႆႉ မီးၼႂ်းႁိူၼ်းၼႆႉ တိုၼ်းဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢဝ်ပႅတ်ႈသေ ႁိူၼ်းတီႈႁဝ်းယူႇၼႆႉ ႁိူၼ်းႁူဝ်ႈ ႁူဝ်ႈတီႈၸွမ်မၼ်းၼႃႇ ပိူၼ်ႈဝႃႈ ၽူၼ်ႁူဝ်ႈတီႈၸွမ်။ ဢၼ်ႁိူၼ်းႁူဝ်ႈၼႆႉ ယႃႇပေယူႇ။ ပေႃးဝႃႈႁိူၼ်းႁဝ်းႁူဝ်ႈ ႁူဝ်ႈတီႈလႂ်ၵေႃႈယဝ်ႉ လူဝ်ႇလႆႈဢုတ်းၼႃႇ၊ ယႃႇပေယူႇႁိူၼ်းႁူဝ်ႈ။ ၼႂ်းႁိူၼ်း ယႃႇႁႂ်ႈမီးယႂ်းၵုင်ႇၵၢဝ် လူဝ်ႇလႆႈတူၺ်းတႃႇသေႇ။ ဢၼ်ၼႆႉၵေႃႈ တေႁဵတ်းႁႂ်ႈႁႃၵိၼ်ငၢႆႈ။ ပေႃးမီးယႂ်းၵုင်ႇၵၢဝ် တေႁႃၵိၼ်ယၢပ်ႇ ဝူၼ်ႉသင်ၵေႃႈဢမ်ႇပွင်ႇ။ တီႈၶိင်ႇၽြႃးႁဝ်းၼႆႉ လူဝ်ႇလႆႈမီးသၢႆလႅင်း၊ ပေႃးၵၢင်ၶမ်ႈ တႆႈတဵၼ်းၾႆးဢၼ်လႅင်းပၼ်ၵေႃႈလႆႈ၊ ဢမ်ႇၼၼ်ၵေႃႈ ၸႂ်ႉၾႆးၾႃႉဢၼ်လႅင်းႁေ တႆႈပၼ်ၵေႃႈလႆႈ။ ပေႃးၵၢင်ၶိုၼ်း ႁႂ်ႈမီးသၢႆလႅင်းဝႆႉ ၶိင်ႇၸဝ်ႈၽြႃး။ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ ပေႃးႁဝ်းမီးၼမ် ပေႃးႁဝ်းမီးလၢႆလၢႆသူႇ ႁႂ်ႈဢဝ်ၼိုင်ႈသူႇ ဝႆႉသုင်လိူဝ်ပိူၼ်ႈ။ မီးသူႇၼိုင်ႈ ႁႂ်ႈဢဝ်ဝႆႉသူႇၼိုင်ႈ သုင်လိူဝ်ပိူၼ်ႈ။ လိူဝ်သေၸိူဝ်းၼၼ်ႉၵေႃႈ တမ်းပဵင်းၵၼ်လႆႈယူႇ။ ၽြႃးပဵၼ်ၸဝ်ႈၼႆႉ ပေႃးဝႃႈမီးသူႇလဵဝ်ၵေႃႈ တမ်းဝႆႉသုင်သုင်။ ၶိင်ႇၽြႃးပဵၼ်ၸဝ်ႈ ၶိင်ႇၽြႃးပဵၼ်ၸဝ်ႈၼႆႉ တၢင်းသုင် တေလႆႈပူၼ်ႉဢႅဝ် တေလႆႈပူၼ်ႉဢႅဝ်။ ပေႃးမၼ်းတႅမ်ႇလိူဝ်ဢႅဝ်ၼႆႉ ဢမ်ႇလီၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးႁဵတ်းၶိင်ႇၽြႃးၼႆႉ သင်ဝႃႈႁဵတ်းပဵင်းဢူၵ်းၼႃႇ တေလႆႈပဵင်းဢူၵ်းပဵင်းၸႂ်။ တၢင်းသုင်ႁႂ်ႈပဵင်းဢူၵ်းၽႂ်ဢူၵ်းမၼ်း ပဵင်းႁူဝ်ၸႂ်ၼၼ်ႉၵႃႈ တၢင်းသုင် တႅၵ်ႈႁူဝ်ၸႂ်ၽႂ်ႁူဝ်ၸႂ်မၼ်းႁႂ်ႈႁဵတ်း။ တၢင်းသုင်ၶိင်ႇၽြႃး ႁႂ်ႈပဵင်းဢူၵ်းပဵင်းၸႂ် လူဝ်ႇလႆႈသုင်ပဵင်းဢူၵ်းပဵင်းႁူဝ်ၸႂ် တေလႆႈပဵင်းဢူၵ်းပဵင်းၸႂ်။ တၢင်းသုင်ၶိင်ႇၽြႃး သင်ဝႃႈပဵင်းၶေႃးၼႃႇ သင်ဝႃႈပဵင်းၶေႃး လႆႈၵိၼ်ဢိမ်ႇၵိၼ်တဵမ် လႆႈၵိၼ်ဢၼ်လီဢၼ်ဝၢၼ် လႆႈၵိၼ်လိူင်ႇ ပေႃးဝႃႈပဵင်းၶေႃးၼႆႉၼႃႇ လႆႈၵိၼ်ဢိမ်ႇၵိၼ်တဵမ်။ ၶိင်ႇၽြႃးတၢင်းသုင်မၼ်း သင်ဝႃႈပဵင်းႁူဝ် ပေႃးပဵင်းႁူဝ်ၼႆႉ ၽုင်းတၼ်းၶူဝ်းယႂ်ႇ ၽုင်းတၼ်းၶူဝ်းယႂ်ႇ။ ၼႂ်းၶိင်ႇၽြႃးဢၼ်ႁဝ်းၵူဝ်းၵႆႇၼႆႉ ႁဝ်းလူဝ်ႇႁဵတ်း ၼိုင်ႈ ႁႂ်ႈသုင်ပဵင်းႁူဝ်ၸႂ် သုင်ပဵင်းဢူၵ်း ႁဝ်းတေလႆႈပဵင်းဢူၵ်းပဵင်းၸႂ်။ သွင် ႁဝ်းတေလႆႈႁဵတ်းပဵင်းၶေႃးႁဝ်း။ ပေႃးပဵင်းၶေႃးႁဝ်း ႁဝ်းၵေႃႈလႆႈၵိၼ်ဢိမ်ႇၵိၼ်တဵမ် လႆႈၵိၼ်ဢၼ်လီဢၼ်ဝၢၼ် လႆႈၵိၼ်လႆႈယမ်ႉ ၵိၼ်ဢိမ်ႇၵိၼ်တဵမ်။ သၢမ် ႁႂ်ႈပဵင်းႁူဝ်။ ပေႃးပဵင်းႁူဝ်ၼႆႉ မီးဢူမုၼ် ၽုင်းတၼ်းၶူဝ်းယႂ်ႇ ဢူမုၼ် ၽုင်းတၼ်းၶူဝ်းယႂ်ႇ ၽႂ်ႁၼ်ၵေႃႈ ၼပ်ႉယမ်ႁဝ်း ၼပ်ႉထိုဝ်ႁဝ်း ပေႃးပဵင်းႁူဝ်။ လၢႆးဝႆႉၶိင်ႇၽြႃး ၶိင်ႇၽြႃးၼႆႉ လူဝ်ႇလႆႈၵႆႉၸဵတ်ႉၵႆႉထူ ႁႂ်ႈမၼ်းမူတ်းသႂ်တႃႇသေႇ။ ယဝ်ႉၵေႃႈ လူႇၼမ်ႉ ပေႃးတေ ပေႃးတၼ်းၵႃႈ ပေႃးတၼ်း ႁႂ်ႈလူႇၵူႈဝၼ်းၶႃႈ ၼိုင်ႈဝၼ်းၼိုင်ႈပွၵ်ႈ။ တူဝ်ႁဝ်းၵိၼ်ၼမ်ႉၵေႃႈ ႁဝ်းၵေႃႈၵိၼ်ၵူႈဝၼ်းၼႃႇ ၵၢင်ၶမ်ႈၵေႃႈၵိၼ် ၵၢင်ၼႂ်ၵေႃႈၵိၼ်။ ပေႃးႁဝ်းပဵၼ်လႆႈ ၼမ်ႉၽြႃးပဵၼ်ၸဝ်ႈႁဝ်း ႁဝ်းၵေႃႈလူဝ်ႇလႅၵ်ႈၵူႈဝၼ်းၼႃႇ။ ပေႃးလႅၵ်ႈလႆႈ ၵၢင်ၼႂ်ၵၢင်ၶမ်ႈၵေႃႈလႅၵ်ႈ၊ ပေႃးလႅၵ်ႈဢမ်ႇလႆႈ ၵၢင်ၼႂ်ၵၢင်ၶမ်ႈၵေႃႈလႅၵ်ႈ ၼိုင်ႈဝၼ်းၼိုင်ႈပွၵ်ႈ ၶိင်ႇလႂ်ၵေႃႈလႆႈ။ ၼမ်ႉတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈဝႆႉၸူႉၵၼ်ၼႃႇ၊ လူဝ်ႇလႆႈဝႆႉၸူႉၵၼ်။ တီႈၽြႃးၵေႃႈ ၽြႃးၸူႉၵၼ်၊ ၽြႃးလဵၵ်ႉ ၽြႃးယႂ်ႇ ၸူႉၸူႉၵၼ်။ တီႈၸဝ်ႈရႁၢၼ်းၼႆၵေႃႈ ၸဝ်ႈရႁၢၼ်း ရႁၢၼ်းတႃႇၶဝ်ၵေႃႈ ၸူႉၸူႉၵၼ် ပဵင်းပဵင်းၵၼ် ၼင်ႈပဵင်းၵၼ်။ တီႈၶုၼ်ႁေႃၶမ်း ႁၢင်ႈၶုၼ်ႁေႃၶမ်းၼႆၵေႃႈ ဝႆႉပဵင်းပဵင်းၵၼ်။ တီႈၶုၼ်သိၵျႃး ၶုၼ်ၽီၶုၼ်သၢင်ၶဝ် ဢၼ်ႁဝ်းၵူဝ်းၵႆႇၼႆၵေႃႈ ဝႆႉပဵင်းၵၼ် ပဵၼ်ၸၼ်ႉၽႂ်ၸၼ်ႉမၼ်း။ ၽြႃးၼႆႉ သုင်လိူဝ်ပိူၼ်ႈ။ ႁိူၼ်းၵူၼ်းၼိုင်ႈလင် ႁိူၼ်းၵူၼ်းၼိုင်ႈလင်ၼႆႉ ပေႃးဢဝ်ၵျၢမ်းလေႃးၵဝႃႈ တေလႆႈမီးထီႉၼိုင်ႈ သင်ဝႃႈၼပ်ႉထိုဝ်ၽြႃးပဵၼ်ၸဝ်ႈၵေႃႈ တေလႆႈမီးၽြႃးပဵၼ်ၸဝ်ႈ ၶႅမ်ႉၶႅမ်ႉ ၼိုင်ႈသူႇၼႃႇ၊ မီးၽြႃးပဵၼ်ၸဝ်ႈ ၶႅမ်ႉၶႅမ်ႉ ၼိုင်ႈသူႇ။ သူႇၼၼ်ႉ ႁႂ်ႈမၼ်းယႂ်ႇ မီးၶိုပ်ႈပၢႆ ဢမ်ႇၼၼ်ၵေႃႈ သွၵ်ႇပၢႆ။ ပေႃးပဵၼ်သွၵ်ႇၽႂ်သွၵ်ႇမၼ်းၵေႃႈ သွၵ်ႇပၢႆ 4 ၼိဝ်ႉ။ မီးလၢပ်ႈ သွၵ်ႇပၢႆ 1 ၼိဝ်ႉ ၽုင်းတၼ်းၶူဝ်းယႂ်ႇ။ ပေႃးဝႃႈပဵၼ်သွၵ်ႇပၢႆၵေႃႈ တိုၼ်းလီ သွၵ်ႇပၢႆၵႆၵေႃႈလီ ပေႃးပဵၼ်ၶိုပ်ႈၼႆၵေႃႈ ၶိုပ်ႈပၢႆၼႃႇ ၶိုပ်ႈၽႂ်ၶိုပ်ႈမၼ်း။ ဢၼ်ၼႆႉၵေႃႈ တေလႆႈမီးၼိုင်ႈသူႇ တီႈၵႄႇသုတ်း ၼိုင်ႈႁိူၼ်း။ ပေႃးၶဝ်ႈၵႂႃႇယဝ်ႉ ပေႃးၶဝ်ႈႁိူၼ်းႁဝ်းမႃး ပေႃးပီႈၼွင်ႉၶဝ်ႈႁိူၼ်းႁဝ်း ထီႉၼိုင်ႈ တေလႆႈႁၼ်ၽြႃးပဵၼ်ၸဝ်ႈ မီးၼိုင်ႈသူႇ လႄႈ မီးမွၵ်ႇမေႃႈၼမ်ႉ မီးၼမ်ႉၵတ်းၼမ်ႉသႂ်တမ်းဝႆႉ။ ထီႉသွင် တေလႆႈမီးႁၢင်ႈၸဝ်ႈၽႅၼ်ႇလိၼ်ၼႃႇ ႁၢင်ႈၸဝ်ႈၽႅၼ်ႇလိၼ်။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၼႂ်းမိူင်းတႆးႁဝ်းၵေႃႈ ဢဝ်ႁၢင်ႈၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ၸဝ်ႈႁေႃၶမ်းလူင်ႁဝ်း ၵူဝ်းၵႂၢႆႇဝႆႉ ၵူႈႁိူၼ်းၵူႈႁိူၼ်း ႁိူၼ်းၽႂ်ႁိူၼ်းမၼ်း။ ၸဝ်ႈႁေႃၶမ်းလူင်ႁဝ်း ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇၼၼ်ႉ ပိူၼ်ႈပဵၼ်ၸဝ်ႈလီၽီမျၢတ်ႈယဝ်ႉ။ ပေႃးၽႂ်မီးသဵတ်ႈၸႃႇ ပေႃးၽႂ်မီးသိၼ်မီးထမ်း ၶႂ်ႈဢုပ်ႇၶႂ်ႈလၢတ်ႈတေႃႇၵေႃႈ ႁႅၼ်းၽိူၼ်ပွႆးၽိူၼ်ၶူး ႁႅၼ်းမၢၵ်ႇမႆႉမၢၵ်ႇတွၵ်ႇ မွၵ်ႇယႃႈၶဝ်ႈတႅၵ်ႇ တဵၼ်းႁွမ် တႆႈႁေ တိူင်ႇႁေ တိူင်ႇၵၢဝ်ႇႁႃပိူၼ်ႈ လႆႈလၢတ်ႈတေႃႇလႆႈယူႇ။ ၶုၼ်ႁေႃၶမ်းႁဝ်းၼၼ်ႉ ဢၼ်ၼင်ႈၵေႃႈမီး ဢၼ်ၸုၵ်းၵေႃႈမီး ဢၼ်ၶီႇမႃႉၵေႃႈမီး ဢဝ်ပႃးလႂ်ၵေႃႈလႆႈ။ ဢဝ်ႁၢင်ႈၸဝ်ႈႁေႃၶမ်းႁဝ်း ၵူဝ်းၵႂၢႆႇဝႆႉၼိုင်ႈသူႇ ယဝ်ႉၵေႃႈ ၽြႃးၼိုင်ႈသူႇ။ ပေႃးဢၼ်ပိူၼ်ႈယူႇတီႈမိူင်းမၢၼ်ႈၼႃႇ တီႈၼႂ်းမိူင်းမၢၼ်ႈ ပိူၼ်ႈၵေႃႈၵူဝ်းၵႂၢႆႇၽြႃးၼိုင်ႈသူႇ လႄႈတင်းႁေႃၶမ်းမၢၼ်ႈပိူၼ်ႈ ႁေႃၶမ်းပိူၼ်ႈႁဵတ်း ႁေႃၶမ်းမၢၼ်ႈၸိုဝ်ႈဝႃႈ ပူႇလိင်းၼွင်းၼႃႇ ပူႇလိင်းၼွင်း။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ပယိၼ်ႇၼွင်ႇ။ ပယိၼ်ႇၼွင်ႇၼၼ်ႉ ပဵၼ်ၶုၼ်ႁေႃၶမ်းၶဝ် ၶဝ်ၵေႃႈၵူဝ်းၵႂၢႆႇ မိူင်းပိူၼ်ႈဝႃႈ ပိူၼ်ႈၵူဝ်းၵႂၢႆႇႁေႃၶမ်းႁေတင်းၽြႃး။ ပေႃးမႃးမိူင်းထႆး ပိူၼ်ႈၵေႃႈၵူဝ်းၵႂၢႆႇ ၽြႃးပဵၼ်ၸဝ်ႈ လႄႈတင်းႁေႃၶမ်း။ ပိူၼ်ႈၵေႃႈမီးၵူႈတီႈၶႃႈ။ တီႈလုမ်းၵေႃႈမီးၽြႃးလႄႈႁေႃၶမ်း၊ တီႈႁဵတ်းၵၢၼ် ပိူၼ်ႈၵေႃႈမီးၸဝ်ႈၽြႃးၼိုင်ႈသူႇ ႁေႃၶမ်းႁေ ႁၢင်ႈႁေႃၶမ်းပိူၼ်ႈၼႆႉမီးၵူႈတီႈ၊ ႁၢင်ႈၽြႃးၵေႃႈမီးၵူႈတီႈ။ မၼ်းမုင်ႈ မၼ်းၸီႉၼႄ မၼ်းလၢတ်ႈၼႄ မွၵ်ႇၼႄလၢတ်ႈၼႄဝႃႈ ၶႃႈႁဝ်းၶဝ် ၼပ်ႉထိုဝ်ၸဝ်ႈၽြႃးပဵၼ်ၸဝ်ႈ လႄႈ ၶႃႈႁဝ်းၶဝ် ၼပ်ႉထိုဝ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ပဵၼ်ငဝ်ႈပဵၼ်ၵၼ်းၶႃႈဢေႃႈ။ တီႈပွင်ႇမၼ်း ပွင်ႇဝႃႈၸိူင်ႉၼၼ်။ ပေႃးၵူၼ်းတၢင်ႇၶိူဝ်း ၵူၼ်းတၢင်ႇမိူင်းမႃးႁၼ် ပိူၼ်ႈၵေႃႈ ၼပ်ႉယမ်ႁဝ်း ၼပ်ႉထိုဝ်ႁဝ်း ယူႇသေႇၵႃႇရဝႃႉႁဝ်း၊ ပိူၼ်ႈဢမ်ႇသၢင်ႈၽႅပ်ႉႁဝ်း ပိူၼ်ႈဢမ်ႇထၢင်ႇလဵၵ်ႉႁဝ်း၊ ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁူႉၵျေးၸူး ယုမ်ႇယမ်ၽြႃးပဵၼ်ၸဝ်ႈ လႆႈႁၼ်ၽြႃးပဵၼ်ၸဝ်ႈတမ်းဝႆႉ၊ ယုမ်ႇယမ်ၸဝ်ႈၽႅၼ်ႇလိၼ် ၸဝ်ႈၼမ်ႉၸဝ်ႈလိၼ် ႁၼ်ႁၢင်ႈၸဝ်ႈႁေႃၶမ်း ႁွႆႈဝႆႉတီႈၽႃၵေႃႈလႆႈ ႁဵတ်းၶဵင်ႇႁေၵူဝ်းၵႂၢႆႇၵေႃႈလႆႈ၊ မီးဝႆႉတီႈလႂ်ၵေႃႈလႆႈ တီႈမၼ်းသၢင်းသၢင်းလၢင်းလၢင်း တီႈမၼ်းၸႅင်ႈၸႅင်ႈလႅင်းလႅင်း တီႈမၼ်းႁၼ်လီပၢင်ႇလီ ပေႃးၶဝ်ႈမႃးၵေႃႈႁၼ်ငၢႆႈ ဢမ်ႇမီးဢၼ်လပ်ႉမၼ်းၼႃႇ၊ ဢမ်ႇမီးဢၼ်လပ်ႉမၼ်း ပေႃးၶဝ်ႈမႃးၵေႃႈႁၼ်ၵမ်းလဵဝ်။ ပေႃးပဵၼ်ႁၢင်ႈထဵပ်ႈၽၸဝ်ႈတႆးႁဝ်းၼႃႇ ထဵပ်ႈၽၸဝ်ႈ ပေႃးၵႂၢမ်းတႆးၵေႃႈဝႃႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ႁဵတ်းႁၢင်ႈ ၸဝ်ႈၶုၼ်ယီႈၵႂၢႆးၶမ်း ၸဝ်ႈၶုၼ်ယီႈၵႂၢႆးၶမ်း ဢမ်ႇၼၼ် မၢင်ၵေႃႉၵေႃႈႁွင်ႉဝႃႈ ၶူးၵႂၢႆးၶမ်း။ ၸဝ်ႈၶူးၵႂၢႆးၶမ်းၼႆႉ ၶီႇၼိူဝ်ငိူၵ်ႈဝႆႉ ၼင်ႈဝႆႉၼိူဝ်ငိူၵ်ႈၼႃႇ ၼင်ႈဝႆႉၼိူဝ်ငိူၵ်ႈ။ ယဝ်ႉၵေႃႈ မီးၼၢင်းသူႇရသတီႇ မႃးၼင်ႈဝႆႈၸႅၼ်ႇထႅဝ်ၵၼ်။ ၼႂ်းမိုဝ်းၼၢင်းသူႇရသတီႇၼၼ်ႉ မီးမွၵ်ႇမူဝ်ႁေ ၼင်ႈဝႆႈဝႆႉ။ ဢၼ်ၼႆႉ မီးၽုင်းပႃႇရမီႇယႂ်ႇ မီးလၢပ်ႈလီ မီးၵၢမ်ႇလီ။ ၵွပ်ႈပိူဝ်ႈဝႃႈ ၶုၼ်ယီႈၵႂၢႆးၶမ်းၼၼ်ႉ ၼၢင်းသူႇရသတီႇၶဝ် လႆႈမႃးဝႆႈ 12 ၼၢင်း မႃးဝႆႈ ယူႇၼိုင်ႈၽၢႆႇ ႁူၵ်းၼၢင်း ႁူၵ်းၼၢင်းၼႆၵေႃႈလႆႈ၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ တူဝ်ၼပ်ႉမၼ်းလီ။ ယူႇၽၢႆႇလဵဝ်ၵၼ် တင်း 12 ၼၢင်း ဝႆႈၽၢႆႇလဵဝ်ၵၼ်ၼႆၵေႃႈလႆႈ။ ဝႆႈၼိုင်ႈၽၢႆႇ 12 ၼၢင်း တင်းသွင်ၽၢႆႇ မီး 24 ၼၢင်းၼႆၵေႃႈလႆႈ။ ႁဵတ်းႁၢင်ႈၸဝ်ႈၶုၼ်ယီႈၵႂၢႆးၶမ်း ၼင်ႈၼိူဝ်ငိူၵ်ႈၼႃႇ ၼင်ႈၼိူဝ်ငိူၵ်ႈ ႁဵတ်းၼႆဝႆႉၵေႃႈ ၵုသူဝ်ႇၵၢမ်ႇလီ ပႃႇရမီႇလီ ၵၢၼ်ငၢၼ်းလီ။ တီႈမိူင်းထႆးၼႆႉ ႁၼ်ယူႇသွင်ၸဝ်ႈ၊ ၸဝ်ႈၼိုင်ႈၼႆႉ ပဵၼ်သြႃႇ ယူႇတီႈၵဵင်းမႆႇဝႆႉ ၼႆႉၵေႃႈ ၸိုဝ်ႈသဵင်လင် ၸိုဝ်ႈသဵင်လီ ၼႃႈၵၢၼ်လီ ၵၢမ်ႇလီ ၵုသူဝ်ႇလီ ငိုၼ်းလီတႄႉတႄႉ။ ႁၼ်တီႈမိူင်းထႆးၽၢၵ်ႈတႂ်ႈ တီႈႁဝ်းၵႂႃႇဝႆႈ တီႈၵမ်ႇၽႅင်ၽဵတ်ႉ တီႈၼၼ်ႈၵေႃႈ မီးသြႃႇႁဵတ်းဝႆႉ။ ဢၼ်ၼၼ်ႉၵေႃႈ ႁဵတ်းႁၢင်ႈၸဝ်ႈၶုၼ်ယီႈၵႂၢႆးၶမ်း ၼင်ႈၼိူဝ်ငိူၵ်ႈ ယဝ်ႉၵေႃႈ မီးၼၢင်းသူႇရသတီႇ ၼင်ႈဝႆႈဝႆႉ ဢၼ်ၼၼ်ႉၵေႃႈလႆႈလီ။ ႁိူၼ်းမၼ်းၵေႃႈယႂ်ႇၼႃႇ ႁိူၼ်းသုၼ်ႇတူဝ်မၼ်းၵႂၢင်ႈယႂ်ႇ ဝၢင်းမၼ်းၵေႃႈၵႂၢင်ႈ ၵူၼ်းၶဝ်ႈလူႇၶဝ်ႈဝႆႈ သမ်ႉပေႃးမီးတင်းဝၼ်းတင်းဝၼ်းဢႃႈ။ ၼၼ်ႉလႄႈဝႃႈ ႁၼ်ႁေမရၢတ်ႈ ဢဝ်ၵူဝ်းၵႂၢႆႇၵေႃႈလီတႄႉတႄႉ။ ပေႃးၸိူင်ႉၼၼ် ပေႃးဝႃႈဢၼ်ႁဝ်းၼပ်ႉထိုဝ်သင်ၼႆၵေႃႈ ႁဝ်းၵေႃႈဢဝ်ၼၼ်ႉ ၵူဝ်းၵႂၢႆႇဝႆႉ။ သင်ဝႃႈပဵၼ်ၵူၼ်းဢၼ်ၼပ်ႉထိုဝ် ၽြႃးၽိၵၼဵတ်ႉၼႆၵေႃႈ ဢဝ်သိုဝ်ႉၽြႃးၽိၵၼဵတ်ႉ။ ၽြႃးၽိၵၼဵတ်ႉၼႆႉ ပိူၼ်ႈဝႃႈ ပဵၼ်ၶုၼ်သၢင်ဢၼ်ပၼ်လွင်ႈဢွင်ႇမၢၼ် ၼႃႈၵၢၼ်ဢွင်ႇၵူႈမဵဝ်း ၽၢႆႇပိင်ႇၺႃႇလၵ်းလႅမ် ၽၢႆႇတၢင်းႁူႉလၵ်းလႅမ်။ မိူဝ်ႈပၢၼ်မၼ်းၸဝ်ႈမီးမိူင်းၵူၼ်းၼၼ်ႉ ၶဝ်မီးပီႈၼွင်ႉသွင်ၵေႃႉ ၵူၼ်းၸၢႆးၼင်ႇၵၼ်။ ပေႃႈမႄႈၶဝ်ၸၢမ်းတူၺ်းၺၢၼ်ႇၶႃသွင်ၵေႃႉပီႈၼွင်ႉဝႃႈ ၶဝ်ၵူၼ်းၸၢႆးဢွၼ်ႇသွင်ၵေႃႉၼႆႉ ၽႂ်တေပဵၼ်ၵူၼ်းၺၢၼ်ႇလီ ၽႂ်တေပဵၼ်ၵူၼ်းၺၢၼ်ႇလႅတ်း ဢွၵ်းဢေႃလႅတ်း ပၢႆးဝူၼ်ႉလႅတ်း ႁဝ်းၸၢမ်းတူၺ်း။ မိူဝ်ႈပေႃႈမႄႈၸၢမ်းတူၺ်းၺၢၼ်ႇၶဝ်သွင်ၵေႃႉ တေပၼ်ၵိၼ်ဝၢၼ်ႈၵိၼ်မိူင်းဢေႃႈ တေလႆႈဢုပ်ႉဝၢၼ်ႈဢုပ်ႉမိူင်းဢေႃႈၼႆ။ မႄႈၶဝ်တင်းပေႃႈၶဝ် ၸင်ႇမႃးၼင်ႈသေဝႃႈ လုၵ်ႈၸၢႆးသွင်ၵေႃႉ ၶွင်ၶိူဝ် တေလႆႈဢွၵ်ႇလဵပ်ႈ ၸၵ်ႉၵျဝလႃႇ ဢွၵ်ႇၵႂႃႇလဵပ်ႈၵမ်ႇၽႃႇ သၢမ်ႁွပ်ႈ ၸင်ႇၵွႆႈမႃးႁူပ်ႉပေႃႈမႄႈၼႃႈ ၼႆဝႃႈ။ ပေႃႈမႄႈၶဝ်သင်ႇၸိူင်ႉၼၼ်ၼႃႇ။ ၵမ်းၼႆႉ ပီႈဢၢႆႈမၼ်းၼႆႉ ၵႂႃႇတိူင်ႇပၢင်ႇသလႃႇမၼ်းဝႃႈ ႁဝ်းတေၶီႇသင် ႁႂ်ႈမၼ်းဝႆးလိူဝ်ပိူၼ်ႈ ႁႂ်ႈႁွပ်ႈၸၵ်ႉၵျဝလႃႇ ႁႂ်ႈႁွပ်ႈၵမ်ႇၽႃႇသၢမ်ႁွပ်ႈယဝ်ႉ ၸင်ႇၵွႆႈမႃးထူပ်းပေႃႈမႄႈႁဝ်းၼႆ။ ပေႃးႁဝ်းလႆႈထူပ်းဢွၼ်တၢင်း ႁဝ်းၵေႃႈ ပေႃႈမႄႈႁဝ်းၵေႃႈ တေပၼ်ႁဝ်းပဵၼ် ဢုပ်ႉဝၢၼ်ႈဢုပ်ႉမိူင်း။ ပေႃးၼွင်ႉၸၢႆးႁဝ်းလႆႈႁွပ်ႈဢွၼ်တၢင်း ၼွင်ႉၸၢႆးႁဝ်းတေလႆႈဢုပ်ႉဝၢၼ်ႈဢုပ်ႉမိူင်း။ ၵမ်းၼႆႉ ပီႈဢၢႆႈၶဝ်ၼၼ်ႉ ၸင်ႇၵႂႃႇႁႂ်ႈသလႃႇ ပဝ်ႇၵႃႇထႃႇ ပဵၼ်ၼူၵ်ႉလူင်တူဝ်ယႂ်ႇယႂ်ႇႁေ ၶီႇ ႁႂ်ႈႁွပ်ႈၵမ်ႇၽႃႇလႆႈသၢမ်ႁွပ်ႈ တေလႆႈၼႅတ်ႈမႃးဝႆႈပေႃႈမႄႈၶဝ် ဝႃႈၼႆဝႃႈ။ ၵႂႃႇၸူးသလႃႇၶီႇၼူၵ်ႉ ၵမ်ႈၽွင်ႈဝႃႈၼူၵ်ႉႁၢင်ႇသႃႇ ၵမ်ႈၽွင်ႈဝႃႈၼူၵ်ႉယုင်းၼႃႇ ၼႂ်းလိၵ်ႈၼႆႉၼႃႇ။ ၵူၺ်းၵႃႈ ၼွင်ႉၸၢႆးမၼ်းၼႆႉ လၵ်းလႅမ်ၼႃႇ၊ ၼွင်ႉၸၢႆးၼႆႉ လၵ်းလႅမ်ၼႃႇ။ ဢၼ်ၸိုဝ်ႈႁွင်ႉဝႃႈ ၽြႃးၽိၵၼဵတ်ႉၼႆႉ မၼ်းၵႂႃႇၶႃႈ၊ မၼ်းၵေႃႈၼင်ႈယူႇႁိမ်းပေႃႈၼၼ်ႉ။ ပေႃႈႁဝ်းမႄႈႁဝ်းသင်ႇႁႂ်ႈလဵပ်ႈသၢမ်ႁွပ်ႈၼႆ ႁႅင်းလုၵ်ႈၸၢႆးဢမ်ႇၵႂႃႇလႃႈ။ ဢေႃႈ ဢေႃႈ ၶႃႈတေလဵပ်ႈ။ မၼ်းၵေႃႈလဵပ်ႈ ပေႃႈမၼ်းမႄႈမၼ်းၼႃႇ မၼ်းပႆလဵပ်ႈသၢမ်ႁွပ်ႈ ႁႅဝ်ၵေႃႈၶိုၼ်းၼင်ႈၶုပ်းဝႆႈ။ မၼ်းဝႃႈ ႁႅင်းလုၵ်ႈၸၢႆး ပႆသၢမ်ႁွပ်ႈ ဢဝ်ၶိုၼ်းမႃးၶုပ်းဝႆႈလႃႈ။ ဢၼ်ၼႆႉၶႃႈယဝ်ႉ ၸၵ်ႉၵျဝလႃႇ ၵမ်ႇၽႃႇလူင် ဢၼ်ၵႂၢင်ႈယႂ်ႇလိူဝ်ပိူၼ်ႈ ၵုင်ႇပေႃႈၵုင်ႇမႄႈၶႃႈၼႆႉၶႃႈယဝ်ႉ ၵႂၢင်ႈလိူဝ်ၵမ်ႇၽႃႇ ယႂ်ႇလိူဝ်ၵမ်ႇၽႃႇ ၵျေးၸူးယႂ်ႇၼႃႇ။ ၸၵ်ႉၵျဝလႃႇၵေႃႈ ဢမ်ႇပဵင်းလႆႈ ၵမ်ႇၽႃႇၵေႃႈ ဢမ်ႇပဵင်းလႆႈ။ ပေႃႈမႄႈၶႃႈၼႆႉ ယႂ်ႇလိူဝ်ပိူၼ်ႈၼႃႇ။ ၶႃႈလဵပ်ႈပေႃႈလဵပ်ႈမႄႈသၢမ်ႁွပ်ႈၵေႃႈ ၵျႃႉလိူဝ် ဢၼ်ပီႈႁဝ်းၵႂႃႇလဵပ်ႈၵမ်ႇၽႃႇသၢမ်ႁွပ်ႈယဝ်ႉ ဝႃႈၼႆ ၶိုၼ်းၼင်ႈၶိုၼ်း။ ၵမ်းၼႆႉ ပေႃႈၶဝ်မႄႈၶဝ် လႆႈယုၵ်ႉဢၢပ်ႈဝၢၼ်ႈမိူင်းပၼ်ၼွင်ႉၸၢႆးမၼ်း ၵွပ်ႈပိူဝ်ႈၼွင်ႉၸၢႆးမၼ်းပဵၼ်ၵူၼ်းလၵ်းလႅမ်။ ဢၼ်ပဵၼ်ပီႈဢၢႆႈမၼ်းၼၼ်ႉ ပိူၼ်ႈၸႂ်ႉၵႂႃႇလဵပ်ႈၵမ်ႇၽႃႇသၢမ်ႁွပ်ႈ မၼ်းၵႂႃႇၸူးသလႃႇၶီႇၼူၵ်ႉႁေလဵပ်ႈၼၼ်ႉ မၼ်းငၢႆႈငၢႆႈ တေႁွပ်ႈလႆႈၵမ်ႇၽႃႇၼၼ်ႉယႂ်ႇၼႃႇ မၼ်းပႆႇမႃးငၢႆႈငၢႆႈ။ ၼွင်ႉၸၢႆးမၼ်း ၸမ်ပေႃးလႆႈႁပ်ႉဢုပ်ႉဝၢၼ်ႈၵိၼ်မိူင်းၵႂႃႇယဝ်ႉ။ ၼႆၶႃႈ လွင်ႈလၵ်းလႅမ်။ ပေႃးၽႂ်ၵူဝ်းၵႂၢႆႇ ၽြႃးႁူဝ်ၸၢင်ႉၼႆၵေႃႈႁွင်ႉ ဢမ်ႇၼၼ်ၵေႃႈႁွင်ႉ ၽြႃးၸၢင်ႉ၊ ၵူၼ်းထႆးၶဝ်ၵေႃႈႁွင်ႉ ၽြႃးၼရေးသူၼ်၊ ဢမ်ႇၼၼ်ၵေႃႈ ထႅင်ႈၸိုဝ်ႈၵေႃႈ ၽြႃးၽိၵ်ႉၶၼေႇသူၼ် ၽြႃးၽိၵ်ႉၶၼဵတ်ႉ၊ ၵမ်ႈၼမ်ႁွင်ႉ ၽြႃးၽိၵ်ႉၶၼဵတ်ႉ၊ ပဵၼ်ၸဝ်ႈပိင်ႇၺႃႇတၢင်းႁူႉ လႄႈၵေႃႈ ပဵၼ်ၸဝ်ႈဢၼ်ပၼ်လွင်ႈဢွင်ႇမၢၼ်ၵူႈမဵဝ်း။ ၼႆၵေႃႈလႆႈ ပေႃးၶႂ်ႈၵူဝ်းၵႂၢႆႇၼႃႇ ၵူၼ်းၵူဝ်းၵႂၢႆႇၼမ်ၸႃႉ။ ၵေႃႈမၼ်းယူႇတီႈၸႂ်ႁဝ်း ၶႂ်ႈၵူဝ်းၵႂၢႆႇမဵဝ်းလႂ်ၵေႃႈလီ ၵူဝ်းၵႂၢႆႇလွင်ႈဢၼ်လႂ်ၵေႃႈလႆႈ ႁႂ်ႈလုမ်းလႃးၶဝ်ၸဝ်ႈ ပတ်းပူလူလွမ်လုမ်းလႃး ႁႂ်ႈမူတ်းသႂ် ဝႆႈၼမ်ႉၵတ်းၼမ်ႉသႂ် ဝႆႈယုၵ်ႉမိုဝ်းဝႆႈ ၸုတ်ႇတဵၼ်းႁွမ်။ တဵၼ်းႁွမ်ၼႆႉ တႆႈလၢႆတူၼ်ႈၵေႃႈလႆႈၼႃႇ။ မၢင်ၵေႃႉၵေႃႈ တႆႈသၢမ်တူၼ်ႈ၊ မၢင်ၵေႃႉၵေႃႈ တႆႈႁႃႈတူၼ်ႈ မၢင်ၵေႃႉၵေႃႈ တႆႈႁူၵ်းတူၼ်ႈ၊ ယူႇတီႈၵျိူၵ်ႈၽႂ်ၵျိူၵ်ႈမၼ်း တႆႈတဵၼ်းႁွမ် ဝႆႈႁေယွၼ်းသူးဢဝ်။ ဢၼ်လႂ်ၵေႃႈယဝ်ႉ လွင်ႈလႂ်ၵေႃႈလီ ပေႃးႁဝ်းလႆႈႁဵတ်း ႁဵတ်းၸွမ်းၽဵၼ်ႈၽဵၼ်ႈ မၼ်းၵေႃႈတေပဵၼ်လွင်ႈလီၼႃႇ၊ တေပဵၼ်လွင်ႈဢၼ်ၸွႆႈႁဝ်းၶႃႈလႆႈၵူႈမဵဝ်း။ ဢမ်ႇဝႃႈလွင်ႈလႂ် ဢမ်ႇဝႃႈမဵဝ်းလႂ်ၶႃႈ လူဝ်ႇႁႂ်ႈႁဝ်းႁဵတ်း ႁဵတ်းတိၵ်းတိၵ်း ယႃႇပေၵိုတ်း ယႃႇပေလိုဝ်ႈ သိုပ်ႇႁဵတ်းၵႂႃႇ သိုပ်ႇႁဵတ်းၵႂႃႇ သိုပ်ႇႁဵတ်းၵႂႃႇတိၵ်းတိၵ်းၶႃႈ။ ႁဝ်းၶႂ်ႈပဵၼ်လွင်ႈသင် ႁဝ်းၵေႃႈလၢတ်ႈတိၵ်းတိၵ်း ႁဵတ်းတိၵ်းတိၵ်း လွင်ႈၼၼ်ႉၵေႃႈတေပဵၼ်ၶွင်ႁဝ်းၶႃႈ။ ႁဝ်းၶႂ်ႈလႆႈမဵဝ်းလႂ် ႁဝ်းၵေႃႈဝူၼ်ႉထိုင်လွင်ႈၼၼ်ႉ ဢုပ်ႇလွင်ႈၼၼ်ႉ ႁဵတ်းလွင်ႈၼၼ်ႉ ဢၼ်ႁဝ်းဢုပ်ႇလွင်ႈၼၼ်ႉ ႁဵတ်းလွင်ႈၼၼ်ႉ လွင်ႈၼၼ်ႉတေပဵၼ်ၶွင်ႁဝ်းၶႃႈ။ ၼႃႈၵၢၼ်မဵဝ်းလႂ် ဢၼ်ႁဝ်းၸႂ်ၸပ်း ၶႂ်ႈႁဵတ်းႁႂ်ႈဢွင်ႇ ၶႂ်ႈႁဵတ်းႁႂ်ႈပဵၼ်ၶွင်ႁဝ်း မိူဝ်ႈလႂ်ႁဝ်းလၢတ်ႈယူႇၵူႈဝၼ်း ၸႂ်ၸပ်းမၼ်းယူႇတႃႇသေႇ ႁဵတ်းယူႇတိၵ်းတိၵ်း ၼၼ်ႉတေပဵၼ်ၶွင်ႁဝ်းၶႃႈ။ လွင်ႈဢွင်ႇမၢၼ် ယူႇတီႈၼႃႈၵၢၼ်ၸဝ်ႈၵဝ်ႇႁဵတ်းဢဝ်ၵူၺ်း။ သင်ဝႃႈ ၶႂ်ႈလႆႈယူႇ ဢမ်ႇႁဵတ်းၸိုင် မၼ်းၵေႃႈဢမ်ႇပဵၼ်မႃးလႆႈ။ ဢၼ်ႁဝ်းႁဵတ်းယူႇၵူႈဝၼ်းၼၼ်ႉၼႃႇ တေပဵၼ်လွင်ႈဢွင်ႇမၢၼ်ၶွင်ႁဝ်း။ ၼႃႈၵၢၼ်လွင်ႈလႂ်ၵေႃႈယဝ်ႉ လီလိူဝ်ပိူၼ်ႈ ပဵၼ်တူဝ်ၸဝ်ႈၵဝ်ႇႁဵတ်းဢဝ်ၵေႃႉလဵဝ်ၼၼ်ႉၼႃႇ။ ပၢႆးယူႇလီ ပေႃးတူဝ်ၸဝ်ႈၵဝ်ႇ ပေႃးၶႂ်ႈယူႇလီ ႁႂ်ႈၶိုၼ်းတူၺ်းၶိုၼ်းလွင်ႈပၢႆးယူႇလီတူဝ်ၵဝ်ႇ ၵိၼ်ၸိူင်ႉႁိုဝ်ႁႂ်ႈယူႇလီၵိၼ်ဝၢၼ် ၵႂႃႇတၢင်းလႂ်ႁႂ်ႈလွတ်ႈၽေး ႁဵတ်းၸိူင်ႉႁိုဝ်လႄႈ ပၢႆးယူႇလီတေၶႅမ်ႉ ၼႆၵေႃႈ ယူႇတီႈႁဵတ်းဢဝ်ၵူၺ်း။ မေႃယႃဢၼ်လီလိူဝ်ပိူၼ်ႈ သြႃႇဝုၼ်ႇသြႃႇမႃႉ ဢၼ်ၵျႃႉလိူဝ်ပိူၼ်ႈ ပဵၼ်တူဝ်ႁဝ်းၶႃႈၼႆႉ ၶိုၼ်းတူၺ်းၶိုၼ်းတူဝ်ႁဝ်းၶႃႈၼႆႉၵူၺ်းၶႃႈ။ တၢင်ႇၵေႃႉၼၼ်ႉ ပိူၼ်ႈဢမ်ႇႁူႉလီပဵင်းႁဝ်းၶႃႈလႆႈလႃႈ။ ႁဝ်းၶႃႈၶိုၼ်းတူၺ်းတူဝ်ႁဝ်း ႁဝ်းတေပဵၼ်ၵူၼ်းဢၼ်ႁူႉလီလိူဝ်ပိူၼ်ႈ ၼႂ်းလွင်ႈတူဝ်ႁဝ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉဢုပ်ႇၵၼ်ၵႃႈၼႆႉၵွၼ်ႇ မိူဝ်ႈၽုၵ်ႈမႃးဢုပ်ႇၵၼ်ထႅင်ႈ သင်ဝႃႈတူဝ်တၼ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။